မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ၶႃႈ မႃးတီႈ သၵၢႆးဝိဝ်း သၵၢႆးဝွၵ်ႉ ၶႃႈ မႃးတီႈ ပဵၼ်ၼႂ်းမိူင်းၵုင်းထဵပ်ႈၼႆႉၼႆၶႃႈ။ မီးလၢႆးသိုဝ်ႉၸႂ်ၶႃႈ မႃးထိုင်ၵၼ်ၼၼ်ႉၼႃႇ။ မီးၸႂ် လိူင်ႈၸႂ်လဵၼ်ႈၵဵမ်းၼႃႇၶႃႈ လဵၼ်ႈၵဵမ်းၼႃႇၶႃႈ လဵၼ်ႈၼႃႇၶႃႈ ၸႂ်လဵၼ်ႈၵဵမ်းၼႃႇ မီးၸွမ်းၸွမ်းတီႈၶႃႈ။ ႁဝ်းပႆလဵၼ်ႈၵၼ် ၵၼ်တီႈသၵၢႆးဝွၵ်ႉၼႆႉၼေႃႈ ၶႃႈၼေႃႈ။ ဢေႃႈၶႃႈ။ ၸဝ်ႈၶႃႈ ပဵၼ်ၸိုဝ်ႈၶွင်ႁဝ်း သူင်ၸႂ်လဵၼ်ႈၵဵမ်းၶႃႈ။ ၸိုဝ်ႈၶွင်ႁဝ်း 700 လီႇ ၸိုဝ်ႈၶွင်ႁဝ်း 700 လီႇ ၶႃႈ။ မၼ်းၵေႃႈ လူင်လၢင်ၶႃႈၼႃႇ။ Take my master to come to visit here. This is my master. Come from Shan State, Myanmar. This is our group. Today, there are a lot of people who come here, who come to visit here. This is very interesting. ၼႆႉ မူႇၸုမ်းႁဝ်းၶႃႈ ၼႆႉ ပီႈၸၢႆးႁၢၼ်ၽႃႉႁဝ်းၶႃႈ လႃႈသဵဝ်ႈၼႆႉၶႃႈၼေႃႈ ၼႆႉ သၢဝ်ၶႃႈ လႃႈသဵဝ်ႈၼႆႉၵေႃႈ ပိူၼ်ႈမႃးၶိုၼ်ႈလဵၼ်ႈၼမ်ၶႃႈ။ ပေႃးလႅတ်ႇမႆႈလႄႈ ပိူၼ်ႈဢမ်ႇမႃးၶိုၼ်ႈၶႃႈ။ ပေႃးလႅတ်ႇမႆႈလႄႈ ပိူၼ်ႈဢမ်ႇမႃးၶိုၼ်ႈၶႃႈ။ မၼ်းၽၢၼ်ႇၼိုင်ႈၼႃႇ။ ဢေႃႈ။ တေလႆႈၶိုၼ်ႈသွင်ၵမ်းၶႃႈၼႃႇ၊ ၶိုၼ်ႈသွင်ၵမ်း။ ၶႅဝ်ယုမ်ႉမႃး လႆႈမႃးလႄႇ ၼိူဝ်မိူင်းၶီ။ ဢႃႇ သၢဝ်ၸိူဝ်းၸုၼ်ႉၸိူဝ်းၶႅၼ်း ၼႂ်းဝဵင်းလူင်မိူင်းၵူၼ်း။ သုၶႃႈ ဢူဝ်ႇၶေႇ မႃးယဝ်ႉၼႆၶႃႈၼေႃႈ။ This time is the second time for me come here. ဢေႃႈၶႃႈ တေၶိုၼ်ႈထႅင်ႈၵမ်း ၶိုၼ်ႈလိပ်း ဢူဝ်ႇၶေႇ။ တေပဵၼ်ၵူၼ်းၼွၵ်ႈမိူင်း ဢၢပ်ႇၼမ်ႉၼေႃႈ။ ဢေႃႈ တေလႆႈသႂ်ႇငိုၼ်းႁေၵွၼ်ႇၶႃႈၼေႃႈ၊ သႂ်ႇငိုၼ်း။ ၸဝ်ႈၶႃႈ ပဵၼ်ၸိူင်ႉႁိုဝ်ၽွင်ႈၶႃႈ ၸွင်ႇၸႂ်ႈတိၼ်ၵဵၼ်ၶႃႈၼႄႇ လႆႈၶိုၼ်ႈမႃးတီႈသုင်သုင်ၸိူင်ႉၼႆၶႃႈ။ ႁၼ်သၢဝ်လႄႈ မႃးတူၺ်းၼႆၶႃႈ။ သၢဝ်မႃးတူၺ်း ပၼ်ႇတူၺ်းၶႃႈ။ ပၼ်ႇတူၺ်းၶႃႈ ပၼ်ႇတူၺ်းၶႃႈ ပၼ်ႇတူၺ်းၼေႃႈ။ ဢဝ်ၽူင်းၸဝ်ႈသၢဝ် ထၢႆႇၶႅပ်းႁၢင်ႈမၼ်း။ ပီႈႁၢၼ်ၽႃႉ ဢေႃႈ ဢဝ်ၽူင်းၸဝ်ႈသၢဝ် ထၢႆႇၶႅပ်းႁၢင်ႈ။ ၶဝ်ႈမႃးတီႈလၢႆႉသူတ်းဝႆႉၸွမ်း ၶဝ်ႈမႃးထၢႆႇပၼ် ၶဝ်ႈမႃးတီႈလူင်းႁဝ်းယူႇၼႆႉဢိတ်းၼိုင်ႈ။ ဢေႃႈ ပီႈ ထၢႆႇပၼ်ၸဝ်ႈသၢဝ်ဢိတ်းၼိုင်ႈၶႃႈ ၶွင်ထႆး ၼႆႉၶႃႈ ပႆထၢႆႇဝႆႉၶႃႈ ထၢႆႇၶေႃႈသူတ်းဝႆႉလႄႈ။ ၵၼ်ၶႃႈ။ ဢေႃႈ ၶႃႈ။ 31 ဢေႃႈ။ ဢေႃႈ လႄႈ ဢွၼ်ၸဝ်ႈသြႃႇၶႃႈ မႃးလႄႇတူၺ်း ပေႃးမီးတၢင်းမူၼ်ႈသိူဝ်းၸႂ် ပေႃးမီးတၢင်းသိူဝ်းၸႂ် ၵျေႃႇၸႂ်ၼႆၵေႃႈ ယဝ်ႉၵေႃႈ တၢင်းပဵၼ်ၸဝ်ႈသြႃႇၶႃႈ မၼ်းတေၸဵဝ်းၸိုၼ်ႈၸဵဝ်းၶႅၼ်းၼႆၶႃႈၼေႃႈ။ ပိူင်လူင်ၵေႃႈ ႁႅင်းၸႂ်ၼႆၶႃႈ။ ၵူၼ်းႁဝ်း ပေႃးဝႃႈမီးႁႅင်းၸႂ် ႁႅင်းၸႂ်တူၵ်းၵေႃႈၼႆ ၸင်ႇယွမ်းသုမ်းလႆႈငၢႆႈၼႆၶႃႈ။ ၶႃႈ ၼႆႉပဵၼ်ဝဵင်းမိူင်းၵွၵ်ႇၶႃႈ။ မၢင်တီႈၵေႃႈ ၼႆႉၶႃႈ ၼႆႉပဵၼ် ပွၵ်ႈလူင်ႁဝ်း ၸၢႆးသႅင်ၶိူဝ်း ယၢမ်ႈမႃးႁဵတ်းၵၢၼ်တီႈၼႆႈၼႆၶႃႈၼေႃႈ။ ယၢမ်ႈမႃးႁဵတ်းၵၢၼ်တီႈၼႆႈ မိူဝ်ႈၶဝ်တေၸႃႉႁဵတ်းၼၼ်ႉၼႆၶႃႈဢေႃႈ။ This person usually come to work here. This time he will visit again. He come to visit again. I take my master from Shan State, Myanmar, and to visit here. ဢေႃႈ ၾူၼ်တူၵ်း ၾူၼ်တူၵ်း။ ဢေႃႈ ၾူၼ်တေတူၵ်းၶႃႈၼႃႇ။ ဢိူဝ်ႈ ၶိုၼ်ႈမိူဝ်းတူၺ်းတၢင်းၼိူဝ်ၶႃႈယဝ်ႉ။ ဢေႃႈ ၶိုၼ်ႈမိူဝ်းၼိူဝ် ၵူဝ်ၾူၼ်တူၵ်း။ ၶိုၼ်ႈမိူဝ်းတူၺ်းတၢင်းၼိူဝ်ၶႃႈ ပေႃႈ ဢေႃႈ ၵူဝ်ၾူၼ်တူၵ်း။ တေတူၵ်းဢၼ်ၼၼ်ႉၼႃႇ။ ဢေႃႈ ၼႆႉႁဝ်းၶႃႈၼႆႉၶႃႈ။ ဢေႃႈ ၼႆႉၸဝ်ႈသြႃႇႁဝ်းၶႃႈ။ ဢၼ်ႁိုဝ် ၸႂ်ၸဝ်ႈသြႃႇႁဝ်းၶႃႈ တေယူႇလီၵိၼ်ဝၢၼ် ဢၼ်ႁိုဝ် ၸႂ်တေသိူဝ်းၼႆၶႃႈၼေႃႈ။ ၸႂ်တေသိူဝ်းၼၼ်ႉ ဢၼ်သုင်သုတ်းၼၼ်ႉ မၼ်းၵေႃႈလႆႈၼႆၶႃႈ။ ၸဝ်ႈသြႃႇႁဝ်းၶႃႈ ၸႂ်သိူဝ်း ၸႂ်ၵတ်းယဵၼ်သေ သိူဝ်း ၸႂ်ၵတ်းယဵၼ်သေ ၸဵဝ်းၸိုၼ်ႈၸဵဝ်းၶႅၼ်းၼႆၶႃႈ။ ဢေႃႈ သတိႁၢင်ႈၵၢၼ်းၶႃႈ။ တီႈပၢၼ်ႇ တီႈပၢၼ်ႇ ထၢႆႇမၼ်းၵေႃႈသြႃႇဢႃႈ ထၢႆႇႁုပ်ႈမၼ်းဢႃႈ ထၢႆႇမၼ်း။ ၵႂႃႇသိုဝ်ႈသိုဝ်ႈၶႃႈ ၵႂႃႇသိုဝ်ႈသိုဝ်ႈၶႃႈ ၵႂႃႇၼႂ်းမုၼ်းသိုဝ်ႈသိုဝ်ႈၶႃႈ။ ယဝ်ႉၼႆၶႃႈ။ ၼၼ်ႉလႄႈ ပႆၶိုၼ်ႈၼႃႇ ၼၼ်ႉၼႃႇ။ ပေႃးၶိုၼ်ႈၼႆ ၶီႇၼႆႉၶိုၼ်ႈဢေႃႈ၊ ပေႃးၶိုၼ်ႈၼႆ ၶီႇၼႆႉၶိုၼ်ႈဢေႃႈ။ ဢေႃႈ ပေႃးၶိုၼ်ႈတီႈၶီႇၼႆႉၶိုၼ်ႈၶႃႈ၊ ပေႃးလူင်းမႃး တေပႆလူင်းမႃး။ ဢေႃႈ ပႆၶိုၼ်ႈၵေႃႈလႆႈဢေႃႈၼႃႇ။ ၶႃႈ ဝၼ်းတိူၵ်ႈလူင် သုင်သုင် ၸႃႉယဝ်ႉၵႂႃႇၵူၺ်းၶႃႈ၊ ၼႆႉၵေႃႈ ၸႃႉယဝ်ႉၵႂႃႇၵူၺ်းၼႆၶႃႈၼေႃႈ။ ၶႃႈ ဢၼ်ဢဝ် ၸဝ်ႈသြႃႇၶႃႈ မႃးၵႂႃႇထတ်းတၢင်းပဵၼ်တီႈမိူင်းထႆးၼႃႇ။ ယဝ်ႉၶႃႈ ၵႂႃႇထတ်းတူၺ်း တၢင်းပဵၼ်ၸဝ်ႈသြႃႇၶႃႈ ၸွမ်းတူဝ်ၸွမ်းၶိင်းၼႆၶႃႈၼေႃႈ။ တီႈသူပ်း တီႈၵၢင်လႄႈ ၵေႃႉႁူဝ်တႄႉ ဢမ်ႇလႆႈတူတ်ႇၼႆၶႃႈ။ မိူဝ်ႈၽုၵ်ႈမႃး တေလႆႈထူပ်းထႅင်ႈ မေႃယႃထႅင်ႈၵေႃႉၼိုင်ႈၼႆၶႃႈ။ ဢၼ်ၼၼ်ႉၶႃႈ တူတ်ႇ ဢၼ်ၼၼ်ႉၶႃႈ ၵူတ်ႇထတ်း ထတ်းတူၺ်း မိူဝ်ႈၼႆႉတႄႉ လႆႈဝႃႈပဵၼ်ဢၼ်လီယူႇၼႆၶႃႈၼေႃႈ၊ မၼ်းယူႇလီၵိၼ်ဝၢၼ်ယူႇ။ ယွၼ်ႉသေဝႃႈ လိူဝ်သေဝႃႈ ၶႆႇၼမ်ႉမၼ်း မီးၼႂ်းလိူတ်ႈၸဝ်ႈသြႃႇႁဝ်းၶႃႈၼမ် ၶဝ်တေလႆႈၵမ်တၢင်းၵိၼ်ၶႃႈ။ သြႃႇၶႃႈ တေထၢႆႇၶႃႈဝႃႈ။ ၵူၼ်းမႃးၼမ်မႃးဝႆးၼႃႇ။ ပၼ်ၶဝ်ၵႂႃႇတၢင်း ပၼ်ၶဝ်ၵႂႃႇတၢင်း။ Yes, you can go first. ၶိုၼ်းလူင်းၸၼ်ႉၵၼ်လႆႈၶႃႈ။ မၼ်းလႆႈၽူၼ်မႃးၼႆၶႃႈၼေႃႈ။ ၵမ်းတေႁိူဝ်ႇယဝ်ႉၶႃႈ ၶႃႈ။ ၵမ်းတေႁိူဝ်ႇယဝ်ႉၶႃႈ။ ပေႃးႁိူဝ်ႇမႃး ၶိုၼ်ႈတူၺ်းၶႃႈ။ ၸၢႆးႁၢၼ်ၾႃႉ how could you feel when you come here? I am very, very happy. Very, very happy. Yeah, very happy. Today is not fortune. ဢၼ်ၼႆႉ မၼ်းတေသိုဝ်ႉၵၼ်ၼႆ ပီႈ ပီႈတေမဝ်ၵၼ်ၼႆၼႃႇ ပီႈၼႆႉ မၼ်းမဝ်ၵၼ်ၼႆ ပီႈ ပီႈတေသိုဝ်ႉ ပီႈတေမဝ်ၵၼ်ၼႆ။ Outside is very rainy today. It's not convenient to go outside and upstairs. ပေႃးၶႂ်ႈတူၺ်းဢၼ်ၼႆႉၶႃႈၼႃႇ ၼႆႉၵႃႈႁိုဝ်ၶႃႈၼႃႇ 20 ဝၢတ်ႇၼေႃႈ။ တၢင်းၼိူဝ်ၼႆႉ တူၺ်းလူင်းၵႂႃႇၼႆႉၵေႃႈ မၼ်းၸင်ႇၼင်ႇ ၵူၼ်းၼႆႉ ဢမ်ႇႁၼ်ဢဝ်ၶႃႈၼေႃႈ။ တႄႉတႄႉဝႃႈ ႁၼ်ၵႃး ႁၼ်လူတ်ႉ ႁၼ်ၵႃးၵေႃႈယဝ်ႉၼႆၶႃႈ။ ၵႂႃႇၸၢမ်းၵႂၢမ်းပဵင်းၶႃႈ ၸဝ်ႈသြႃႇၶႃႈ။ တၢင်းၼိူဝ်တႄႉ ဢမ်ႇလႆႈၶိုၼ်ႈၼႃႇ ဝႃႈၼႆ။ ဢေႃႈ ၶဝ်တေၶိုၼ်းၸဵတ်ႉမၢၼ်ႇ ၸိူင်ႉၼၼ်ႁႂ်ႈၵွၼ်ႇၼႃႇ ၼၼ်ႉတီႈၶႃႈ။ တၢင်းၼိူဝ် ၼၼ်ႉၼႃႇ ၼၼ်ႉၼႃႇ သြႃႇ။ ပေႃးၸဝ်ႈသြႃႇၶႂ်ႈတူၺ်းၼႆ လူဝ်ႇၵူတ်ႇဢၼ် 20 ဝၢတ်ႇၶႃႈၼႃႇ။ ၸွင်ႇတေႁၼ် ႁၼ် မၼ်းမိူဝ်ႈလဵဝ်ၼႃႇ။ ႁၼ်ဢႃႈ ၶႂ်ႈယဝ်ႉ။ ၸဝ်ႈသြႃႇ ႁၼ်ဢႃႈ ၸွင်ႇတူၺ်းၶႃႈၼႃႇ။ ပဵၼ်ၸွင်ႇတူၺ်းၼၼ်ႉၼႆ တူၺ်းၵႂႃႇၼၼ်ႉၶႃႈၼႃႇ။ ၼႆႉဢဝ်လဵၼ်း 10 ၼႆႉ လဵၼ်း 10 ဢႃႈ။ 5 ဝၢတ်ႇၵေႃႈလႆႈၶႃႈယဝ်ႉ လႆႈၶႃႈ။ ဢေႃႈ ဢေႃႈ ၼႆႉပဵၼ်မၢၼ်ႇပျွင်း မၢၼ်ႇပျွင်း ဢၼ်ပိူၼ်ႈဝႃႈၶႃႈ။ ပေႃးဝႃႈ ၶႂ်ႈတူၺ်းၵႆၵႆၼႆၵေႃႈ တူၺ်းၼႂ်းၼႆႉၶႃႈ တူၺ်းတီႈၼႂ်းၼႆႉ ႁၼ်မူတ်းယဝ်ႉၶႃႈ။ မၼ်းလႆႈၵၢမ်ႇပေႃးလီ ၽူၼ်မႃးဢိတ်းၼိုင်ႈၼႆၶႃႈၼေႃႈ။ ၵႆႉၽၢၵ်ႇငိုပ်ႈၼႃႇ ၼႆ ၵူၼ်းၵေႃႈမႃးၶိုၼ်းတႄႉတႄႉ ၵူၼ်းၵေႃႈမႃးၼမ်တႄႉတႄႉၼႆၶႃႈ။ မႃးၼမ်တႄႉတႄႉၼႆၶႃႈ။ ၼႆႉ ၽွင်ႈလူင်ၶႃႈ ၸၢႆး ပီႈၸၢႆးသႅင်ၶိူဝ်း ၶိုၼ်ႈၼိမ်လႃႈသဵဝ်ႈၼႆၶႃႈ။ ပဵၼ်ႁိုဝ်ၶႃႈ ၸၢႆးႁၢၼ်ၽႃႉ ပီႈၸၢႆးႁၢၼ်ၽႃႉ။ မႂ်ႇသုင်ၶႃႈ ပီႈၵေႃႉၶႃႈ မႂ်ႇသုင်ၶႃႈ။ ၶႃႈဝႃႈ မီးတီႈၼိူဝ် သုင်သုတ်းတီႈၵုင်းထဵပ်ႈၼႆၶႃႈ။ ၸိုဝ်ႈဝႃႈႁိုဝ်ၶႃႈၼေႃႈ။ ၼႆႉပဵၼ် သၵၢႆးဝေႃးၶႃႈ ပဵၼ်သၵၢႆးပႃးၶႃႈၼေႃႈ။ သၵၢႆးပႃးၼႆၶႃႈၼေႃႈ။ သၵၢႆးပႃး တၢင်းသုင်မၼ်းတေမီးယူႇ 86 ၼႆၶႃႈ 86 ၸၼ်ႉၼႆၶႃႈ။ ဢေႃႈ ၸႂ်ႈၶႃႈ ၸႂ်ႈၶႃႈယဝ်ႉ။ ၶိုၼ်းၶဝ်ႈမႃးၼႆႉၵေႃႈ ပဵၼ် 86 ၸၼ်ႉၼႆၶႃႈ။ ၶႃႈ 70 ပၢႆၵေႃႈၶႃႈယဝ်ႉ။ 70 ပၢႆၶႃႈယဝ်ႉၼေႃႈ။ ၶိုၼ်းၶဝ်ႈမႃး 76 ၼႆၶႃႈ ၵေႃႈလႆႈပဵၼ် ထူး ဢၼ်တႄႉလႆႈၶႃႈ မီးယူႇ 70 ပၢႆ 70 ပၢႆ။ ဢေႃႈ ၶႃႈ ဢေႃႈ ၸႂ်ႈၶႃႈ ၶႃႈ ပုၼ်ႉၼႃႇ။ မိူဝ်ႈၼႆႉ ၵမ်ႇပေႃးလီၶႃႈၼေႃႈ မိူဝ်ႈၼႆႉၼေႃႈ။ လီၶႃႈ ၵမ်ႇမႃးလီၶႃႈ ၵမ်ႇမႃးလီ။ ဢေႃႈ ၸင်ႇၼၼ်လႄႈ လႆႈဢွၼ်ဢဝ်ပီႈၼွင်ႉၶဝ် လႆႈဢွၼ်ဢဝ်ပီႈၼွင်ႉၶဝ် ၶိုၼ်ႈတူၺ်းတၢင်းၼိူဝ်ၼႆႉၼေႃႈ။ မႃးၵူၼ်းသူတ်ႇမႃးၶႃႈ ယၢမ်းၼႆႉ ၼႃႈၶႃႈ ၼႆႉပဵၼ် ၸဝ်ႈသၢဝ်ႁဝ်း တူၺ်းလႆႈၶႃႈၼေႃႈ။ ဢမ်ႇႁပ်ႉၶႃႈ။ ၽႆး ၽႆးဢီႈသင်ၶႃႈ ယဝ်ႉၵၼ်ၼႃႇ။ ၶွမ်ႇပိုၼ်ႉၽႆးဢၼ်ၶႃႈ ယဝ်ႉၼႃႇ။ ၵႂႃႇတူၺ်းထႅင်ႈ မီးထႅင်ႈ တၢင်းပုၼ်ႉမီး ပႆမႃးၼႆၶႃႈၼႃႇ။ တၢင်းပုၼ်ႉထႅင်ႈၶႃႈ။ ပႆမႃးၼႆၶႃႈ။ พี่ กล้องนี้ใช้ได้ไหม พี่ครับ ไอ้กล้องสองนี้ใช้ได้ไหม ไม่รับเลย 10 บาท 20 10 คูณ 2 မႃးတူၺ်းလူင်းၵၢင်တႂ်ႈၼၼ်ႉလႄႈ ၸႂ်ဢမ်ႇၶႂ်ႈသၼ်ႇ။ ၼၼ်ႉမၼ်းတဵင်ႈ ၵူတ်းတူၵ်းဝႆႉၶႃႈၼႆႉ ၸႃႉ။ ဝႃႈၶႃႈ။ ၵူတ်းတူၺ်းလူင်းၵၢင်တႂ်ႈၼၼ်ႉၼႃႇ။ ၶႃႈ ပႆသူင်ႇၶႃႈ။ ဢဝ်တူၺ်းၼၼ်ႉၵေႃႈလႆႈၼႃႇ ၶျႄးဝႆႉဢိၼ်ႇထႃႇၼႅတ်ႉၼႃႇ။ ၵမ်ႈၽွင်ႈၵေႃႈ ၼွၼ်း တၢင်းၼႆႉတူၺ်းလႄႈ တၢင်းၼႆႉတူၺ်း လႆႈသႂ်ႇငိုၼ်းၼႃႇ ဢေႃႈ။ ပေႃးဝႃႈၶဝ်ဢဝ်ႁိုင်ႁဵတ်းႁိုင်မႃးၼႆလႄႈ ပေႃးၶဝ်လႆႈငိုၼ်းၼမ်မႃးၼႆ ၶဝ်တေယွမ်းၵႂႃႇဢေႃႈၶႃႈၼႃႇ။ ယွမ်းၵႂႃႇၶႃႈ။ ဝၼ်းၼၼ်ႉ 900 ပၢႆဢႃႈၼႃႇ။ ဢေႃႈ။ မိူဝ်ႈလဵဝ်မၼ်းတေ ၵေႃႈႁိုဝ်ၶႃႈၼႃႇ မိူဝ်ႈလဵဝ်ၼႆႉၶႃႈ။ မိူဝ်ႈလဵဝ်တေႁပ်ႉ ပီပၢႆဢႃႈၼႃႇ။ อันนี้กล้องใช้ได้ไหม ใช้ได้ครับ ใช้เหรียญ 10 สองเหรียญนะครับ တေဝႃႈၶႂ်ႈထၢႆႇ ပႆသႂ်ႇဝၼ်းငိုၼ်း ပႆသႂ်ႇဝၼ်းငိုၼ်း။ ดีไว้นะพี่ ไว้ให้ยิ้มเลยนะ โอเค ပဵၼ် မုၼ်ပၼ်ႇတူၺ်းၶႃႈ ပၼ်ႇဢၼ်ၼၼ်ႉလႄႈၵေႃႈလႆႈၶႃႈ တၢင်းသၢႆႉၼၼ်ႉလႄႈ။ ထွတ်ႇၵႅဝ်ႈတႃသေ ဢဝ်ဝႆႉၵမ်းၶႃႈယဝ်ႉ။ ႁၼ်ၵေႃႈ ပေႃးသႂ်ႇ ပေႃးသႂ်ႇၼင်ႇၽႃႈ ႁၼ်လႄႈ ဢဝ်တူၺ်း ၵၼ်ၼႆၵေႃႈ ၵေႃႈသေ ပၼ်ႇတေႃးၶႃႈ ပၼ်ႇၼၼ်ႉၼႃႇ ၵေႃႈတေႃးၶႃႈ ပၼ်ႇၶႃႈၼႃႇ ပၼ်ႇ သၽၢၼ်းလၢင်းၵဝ်ႇၼၼ်ႉၼေႃႈ။ ပၼ်ႇၵၼ်လႄႈ ၼၼ်ႉၸႃႉ။ မၼ်းဢမ်ႇမီးတီႈယိုတ်းႁေၶႃႈယဝ်ႉ မီးၶႃႈ တီႈယိုတ်း တီႈၸမ်တီႈၵႆၼၼ်ႉၼေႃႈ။ ဢၼ်ၼၼ်ႉ တူၺ်းၶႃႈ တူၺ်းၶႃႈ တူၺ်းၵႂႃႇၵႆၵႆၼႆႉ ပေႃးဝႃႈၶဝ်ၶႃႈ ပၼ်ႇၵႂၢင်ႈ ဢၼ်ၼႆႉ ဢွၼ်ၸဝ်ႈသြႃႇၶႃႈ မၼ်းတေ ဢဝ်ပဵၼ်တီႈၽဵင်းတူၺ်း ၼိူဝ်တႄႇသၢင်ႇ သၢင်ႇမႆႉၼႆၶႃႈၼေႃႈ။ သီမၼ်းလႆႈဝႃႈ သၵၢႆးဝွၵ်ႉ ၼႆၶႃႈၼေႃႈ။ တီႈတၢင်းၼိူဝ်ၼႆႉ တေမီးၶူဝ်မၢၼ်ႇ သီၼႆၶႃႈ။ မီးၶူဝ်မၢၼ်ႇ သီၼႆၶႃႈ။ ယၢမ်းၼၼ်ႉလႄႈ သၵၢႆးဝွၵ်ႉ ၼႆၶႃႈ။ ဢၼ်ၼၼ်ႉၼႃႇ လႆႈလွႆးမႃး ယၢမ်းမိူင်းႁဝ်း ဝဵင်းလႃႈသဵဝ်ႈႁဝ်းၼႆႉၵေႃႈ တေႁဵတ်းၸိူင်ႉၼႆၼႆၶႃႈၼေႃႈ၊ တိုၵ်းသုင်သုင်လူင်ၸိူင်ႉၼႆ ဝႆႉတီႈၼိူဝ်လၢႆၸႃးၼၼ်ႉၼႆၶႃႈ။ မိူင်းႁဝ်းလႆႈဝႃႈ ပေႃးဝႃႈၶႂ်ႈတူၺ်း ၼႂ်းဝဵင်းၼႆႉၵေႃႈ မႅင်းၶႃႈ ၸဝ်ႈသြႃႇ။ ၵမ်းဝႆႉမူတ်းဢႃႈ။ ၼွင်ႉပႆႇၶိုၼ်ႈလႆႈၶႃႈ ၼွင်ႉပႆႇၶိုၼ်ႈလႆႈၶႃႈ မၼ်းလိုၼ်းၶႃႈ။ ၶဝ်တိုၵ်ႉၸဵတ်ႉဢႃႈ ၶဝ်ဝႃႈၽူၼ်ႁိူတ်ႇဢႃႈ ၶဝ်ၸဵတ်ႉၸွမ်း ၸဵတ်ႉၸွမ်း ၸဵတ်ႉၸွမ်း ၶွင်လဵဝ်ၼႃႇၶႃႈ။ ၸႂ်ႈၶႃႈ ဝၢၼ်ႈသြႃႇ။ ၼိုင်ႈ သွင် သၢမ် မၼ်းၽူၼ်တူၵ်း ၽူၼ်တူၵ်းလႆႈၶႅမ်ႉ။ ၸႂ်ႈဢႃႈ။ သွင် ၼႆႉပဵၼ်သဵၼ်ႈတၢင်းလိပ်း ဢၼ်တေၶိုၼ်ႈမိူဝ်းတၢင်းၼိူဝ်ၼႆၶႃႈၼေႃႈ။ ၼႆႉၸိၵ်းပၢႆမၼ်းၼၼ်ႉၼႆၶႃႈ ယွၼ်ႉဝႃႈမၼ်းလႆႈၵူၼ်းဝႃႈ လႆႈပႆၵႅပ်ႈၼိုင်ႈယဝ်ႉ ဝႃႈတေလႆႈၶိုၼ်ႈမိူဝ်းယဝ်ႉၶႃႈ။ လႆႈပႆၼေႃႈ ၶဝ်မိူဝ်ႈလဵဝ်လႆႈၸွမ်းၵၼ်။ ပေႃးတႃႇပဵၼ်ၵၢင်ၼႂ်ၸဝ်ႉ ၸဝ်ႈမိူင်းႁဝ်းယဝ်ႉၶႃႈ။ ပေႃးတႃႇပဵၼ်ၶဝ်ႈၵတ်းမိူင်းတႆးႁဝ်းယဝ်ႉၶႃႈ။ လဵင်ႉၼမ်ႉလဵင်ႉၵေႃႈ ၸပ်းၵႂၢမ်းၼႆ ၶႅၼ်းဢိတ်းၼေႃႈ။ ဢေႃႈ ယင်းၵေႃႈလဵင်ႉၼေႃႈ။ ၼႆႉၵေႃႈ လႆႈသႂ်ႇငိုၼ်းၼႃႇၼႃႇ။ ဢဝ်ၽႅၼ်ႇလိၼ်ၼႆႉၶႃႈ။ ဢူဝ်ႈ ၶႅၼ်းၼေႃႈ။ Excuse me, how can I? Oh, just only this one can walk. Oh. Cannot do. ၵူၼ်းၵေႃႈ တိုၵ်ႉမႃး တီႈၼႆႈၶႃႈ။ တၢင်းတႂ်ႈၼႆႉ ပဵၼ်ၶူင်းၵၢၼ်။ ဢေႃႈၶႃႈ ၸင်ႇၵွႆႈထူပ်းၵၼ်ထႅင်ႈ ဝီႇတီႇဢူဝ်ႇ လၢႆးတၢင်းၼႃႈၼႆၶႃႈ။ ၵႆႉလႅင်းၽူင်း ဢဝ်ၽႃႈမၼ်း ၵွၼ်ႇလီမၼ်း ၶိုၼ်ႈမႃးသုင်ထႅင်ႈၼၼ်ႉၼႃႇ ဝၼ်းၼၼ်ႉလႄႈ လႆႈ ပေႃးထၢႆႇတၢင်းပုၼ်ႉၼႃႇ တၢင်းပုၼ်ႉ ထၢႆႇတၢင်းပုၼ်ႉၼႃႇ။ ဢဝ်မိုဝ်းသႂ်ႇၼႂ်းၶႃႈ မိုဝ်းသႂ်ႇၼႂ်းၶႃႈ။ လႆႈ မၼ်းတေသႅင်ၶႃႈ မၼ်းတေလႆႈ ဢူဝ်ႇၶေႇ ၼႆႉ ဢဝ်ၼႆႉၶႃႈ ပဵၼ်ၵၢၼ်သုင်သုင် ပဵၼ်ၼႂ်းမိူင်းၵွၵ်ႇ ၵေႃႈလုၵ်ႉလွတ်ႈတီႈၼိူဝ်တိုၵ်းသုင်သုင်ၼႆႉ တူၺ်းၼႆႉ လႆႈႁၼ်မူတ်းယဝ်ႉၶႃႈ။ ပဵၼ်ၼႂ်းမိူင်းၵွၵ်ႇၼႆႉ လႆႈႁၼ်မူတ်းယဝ်ႉၼႆၶႃႈ။ မၼ်းၸွမ်းၵၼ်ၼႃႇ။ ၵေႃႈ ဢၢႆႈ တူၺ်းလႄႈ ဢဝ်ထူဝ်းရသပ်းၵူၼ်းမႃး မႃးတီႈဢၢႆႈ ဝႅတ်ႉၶမ်းဝတ်းဢဝ်။ ၵူၼ်းၵေႃႈ ၸင်ႇမႃး ၸင်ႇႁႃတူၵ်းသေ ၶိုၼ်ႈမႃးယဝ်ႉ။ ယူႇၼႂ်းႁၢၼ်ႉၼၼ်ႉ ပဵၼ်မႄႈၼမ်ႉၸဝ်ႈၽယႃးၵၼ်ၼေႃႈ။ ၸဝ်ႈၶႃႈ။ ႁၼ်မူတ်းယဝ်ႉၶႃႈ။ ၼႆႉပဵၼ် ၼႂ်းဝဵင်းလူင် မိူင်းၵွၵ်ႇၼႆႉၼႆၶႃႈ။ ၶႃႈလႆႈမႃးၽႅဝ် ပွၵ်ႈၵမ်းသွင်ယဝ်ႉၼႆၶႃႈ။ မိူဝ်ႈၵႆႈ ၾူၼ်တူၵ်းဢႃႈ ၾူၼ်တူၵ်းဢႃႈ။ ၾူၼ်မႃးၼႆႉၼႃႇ ပိၵ်ႉဝႆႉၵမ်းၼိုင်ႈၼႃႇၶႃႈ။ ၾူၼ်သမ်ႉဢမ်ႇလႆႈၶိုၼ်ႈတူၵ်းထႅင်ႈၵမ်းၼိုင်ႈယဝ်ႉၼႆၶႃႈ။ သြႃႇၶႃႈ ပယၢမ်းၸႂ်ၵေႃႈၼႆၶႃႈလႄႈ။ ဢဝ်ၵမ်းၼႆႉ ၸႂ်ႈၼၼ်ႉၼႆႉ ၵမ်းၼႆႉ ၵမ်းၼႆႉ သြႃႇ ၵမ်းၼႆႉ ၵမ်းၼႆႉ ဝၢင်းၶိုၼ်းၵဝ်ႇ ဝၢင်းၶိုၼ်းၵဝ်ႇဝႆႉၵၼ်လႄႈ။ ၾူၼ်ဢမ်ႇလႆႈၶိုၼ်ႈတူၵ်းထႅင်ႈၵမ်းယဝ်ႉၼႆၶႃႈ။ ပႆႇထႆႇၵမ်း။ แต่ว่าลูกค้าก็คือ လမ်း လမ်း။ ၼႃႇ ယိပ်းၵၼ်။ ဢေႃႈ ပႆလူင်းၵၼ်ၼႃႇၶႃႈ။ ၶိုၼ်ႈမႃးလႄႈ သြႃႇ ၶိုၼ်ႈမႃးၶႃႈ။ ၼၼ်ႉပဵၼ်သဵၼ်ႈတၢင်း မၼ်းလႆႈပႆလူင်းၶႃႈ ပႆလဵၼ်ႈ။ ၶိုၼ်ႈတီႈလႂ်လႃႇၶႃႈ။ ၶဝ်ႈပႆ